မီးမူႇဝၢၼ်ႈလဵၵ်ႉလဵၵ်ႉတီႈၼိုင်ႈ ပဵၼ်ဝႆႉတီႈမိူင်းထႆးပွတ်းၼိူဝ်။ မီးႁိူၼ်းၵူၼ်းယူႇႁိူၼ်းၼိုင်ႈ ဢၼ်ဢမ်ႇမိူၼ်ၽႂ်။ ႁိူၼ်းဢၼ်မီးၸမ်ႁိူၼ်းလင်ၼၼ်ႉၵေႃႈ ၶၢဝ်းယၢမ်းၵၢင်ၶိုၼ်းမႃး လႆႈငိၼ်းသဵင်ႁွင်ႉဢွၵ်ႇမႃးၼႂ်းႁိူၼ်းလင်ၼၼ်ႉ ဢွၼ်ၵၼ်လိုဝ်းၶၢဝ်ႇဝႃႈပဵၼ်ဢီႈသင်။ ၼႂ်းႁိူၼ်းလင်ၼၼ်ႉၼၼ်ႉ ယၢမ်ႈမီးသွင်ၵေႃႉၽူဝ်မေးယူႇၵူႈၼိုင်ႈ။ ၵူၺ်းၵႃႈဝႃႈ သွင်ၵေႃႉၽူဝ်မေးၼၼ်ႉ လႆႈတၢႆၽၢတ်ႇႁိူၼ်းၼႆႉၵႂႃႇႁိုင်ယဝ်ႉ။ ႁိူၼ်းလင်ၼႆႉၵေႃႈ လႆႈပဵၼ်ႁိူၼ်းႁၢမ်းဝႆႉယူႇ ၼႂ်းဝၢၼ်ႈၼၼ်ႉ။ ၸင်ႇမီးၼင်ႇၶိုၼ်းၼိုင်ႈ ၼႂ်းၶၢဝ်းယၢမ်းတဵင်ႈၶိုၼ်းၼၼ်ႉ ၵူၼ်းဝၢၼ်ႈၶဝ်ဢွၼ်ၵၼ်ၽႅတ်းတိုၼ်ႇၶိုၼ်ႈမႃး။ မိူဝ်ႈၽွင်းၼၼ်ႉ ၶဝ်လႆႈငိၼ်းသဵင်ႁွင်ႉဢွၵ်ႇမႃးၼႂ်းႁိူၼ်းလင်ၼၼ်ႉ။ သဵင်ႁွင်ႉၼၼ်ႉ ပဵၼ်သဵင်ဢၼ်ၼႃႈလီၵူဝ်သေပိူၼ်ႈ ႁွင်ႉမိူၼ်ၸိူင်ႉၼင်ႇၶၢၼ်ၸႂ်တႄႉတႄႉဝႃႈဝႃႈ။ ၵူၼ်းဝၢၼ်ႈမၢင်ၵေႃႉၵေႃႈ ဢုပ်ႇၵၼ်ဝႃႈ မီးငဝ်းၵူၼ်းၼုင်ႈသိူဝ်ႈၶၢဝ် မီးဝႆႉယူႇၼႃႈႁိူၼ်းလင်ၼၼ်ႉ။ ၵူၺ်းၵႃႈဝႃႈ ပေႃးမီးၵူၼ်းၽႅတ်းၵႂႃႇၸမ်ႁိမ်းႁိူၼ်းလင်ၼၼ်ႉ မၼ်းတေႁၢႆလၢႆတူဝ်ၵႂႃႇ။ ဢမ်ႇယၢမ်ႈမီးၽႂ်ႁူႉသေပွၵ်ႈဝႃႈ မၼ်းၼၢင်းပဵၼ်ၽႂ်။ ယဝ်ႉၵေႃႈ ၶဝ်ဢမ်ႇႁူႉဝႃႈ မၼ်းၼၢင်းၶႂ်ႈလႆႈဢီႈသင်တီႈၶဝ်။ ဝၢႆးသေလႆႈငိၼ်းသဵင်ႁွင်ႉမိူဝ်ႈၶိုၼ်းၼၼ်ႉ ၵူၼ်းၼႂ်းမူႇဝၢၼ်ႈၵေႃႈ လႆႈဢွၼ်ၵၼ်ၵူဝ်ႁိူၼ်းလင်ၼၼ်ႉတႄႉတႄႉဝႃႈဝႃႈ။ ၵူၺ်းၵႃႈဝႃႈ မီးယူႇမၢင်ၸုမ်း ဢၼ်ၶႂ်ႈႁူႉဝႃႈ သဵင်ဢၼ်ၼၼ်ႉ မၼ်းမေႃးမႃးတီႈလႂ်။ မူႇၸုမ်းၼၼ်ႉၵေႃႈ ၸင်ႇလႆႈဢွၼ်ၵၼ်ၵႂႃႇႁႃပူႇမေႃၵႅဝ်ႈ။ ပူႇမေႃၵႅဝ်ႈၼႆႉ ပဵၼ်ၵူၼ်းထဝ်ႈမိူဝ်ႈၵူႈပွၵ်ႈ မၼ်းယၢမ်ႈယူႇၸမ်ႁိူၼ်းလင်ၼၼ်ႉမႃး ႁိုင်မႃးယဝ်ႉ။ ပူႇမေႃၵႅဝ်ႈ ၸင်ႇလၢတ်ႈၼႄလွင်ႈႁိူၼ်းလင်ၼၼ်ႉ။ ႁိူၼ်းလင်ၼၼ်ႉ ယၢမ်ႈမီးယိင်းသၢဝ်ၵေႃႉၼိုင်ႈ ၸိုဝ်ႈမၼ်းဝႃႈမႄႈၽႄ။ မၼ်းၼၢင်းထုၵ်ႇပိူၼ်ႈႁၵ်းလင်မၼ်း ယဝ်ႉၵေႃႈလႆႈတၢႆပႅတ်ႈတီႈႁိူၼ်းလင်ၼၼ်ႉ။ ဝိၺိၺ်ႇမၼ်းၼၢင်းၵေႃႈ ဢမ်ႇယွမ်းၵႂႃႇလႂ် ႁိုင်ၵႃႈႁိုဝ်ၵေႃႈယဝ်ႉ မၼ်းၼၢင်းဢမ်ႇယွမ်းၵႂႃႇလႂ်။ ယွၼ်ႉၼၼ်လႄႈ ၽႂ်သေဢမ်ႇဝႃႈ ပေႃးၽႅတ်းၵႂႃႇၸမ်ႁိမ်းႁိူၼ်းလင်ၼၼ်ႉၼႆ ၸင်ႇလႆႈငိၼ်းသဵင်ႁွင်ႉမိူၼ်ၼင်ႇၵူၼ်းၶၢၼ်ၸႂ်။ ဝၢႆးသေမူႇၸုမ်းၼၼ်ႉ လႆႈငိၼ်းပူႇမေႃၵႅဝ်ႈလၢတ်ႈလွင်ႈတၢင်းမၼ်းယဝ်ႉၵေႃႈ မီးၸၢႆးၼုမ်ႇၵေႃႉၼိုင်ႈ မီးၸိုဝ်ႈဝႃႈတဵၼ်း။ မၼ်းၸၢႆးၼႆႉ ဢမ်ႇယုမ်ႇလွင်ႈၽီလွင်ႈဝိၺိၺ်ႇသင်သေမဵဝ်း မၼ်းၸင်ႇတႅပ်းတတ်းသဵၼ်ႈၸႂ် တႃႇတေၶဝ်ႈၵႂႃႇၼႂ်းႁိူၼ်းလင်ၼၼ်ႉ။ ၼိုင်ႈၶိုၼ်းၼၼ်ႉ မၼ်းၸၢႆးၵေႃႈလႆႈပႆၶဝ်ႈၵႂႃႇလွႆးလွႆး မိူၼ်ၽူႈႁတ်းႁၢၼ်။ ၶၢဝ်းယၢမ်းၼၼ်ႉၵူၺ်း ဢမ်ႇမီးသဵင်သင် ယဵၼ်သီႇသီႇ။ မၼ်းၸၢႆးၵေႃႈပႆၶဝ်ႈၵႂႃႇထိုင်ၼႂ်းၵၢင်ႁိူၼ်းလင်ၼၼ်ႉ။ ယူႇၵမ်းၼၼ်ႉ ၸင်ႇလႆႈငိၼ်းသဵင်ၵူၼ်းပႆ သွတ်ႇသႅတ်ႇသွတ်ႇသႅတ်ႇ မိူၼ်မႃးၸွမ်းလင်မၼ်း။ ၸၢႆးၼုမ်ႇၵေႃႈဝၢႆႇတူၺ်း ဢမ်ႇလႆႈႁၼ်ၽႂ်။ ဝၢႆးသေၼၼ်ႉ မၼ်းၸင်ႇလႆႈငိၼ်းသဵင်ၼၢင်းယိင်းၵေႃႉၼိုင်ႈ ဝဝ်ဝဝ် လၢတ်ႈမႃးဝႃႈ ဢွၵ်ႇၵႂႃႇတီႈၼႆႈၵမ်းလဵဝ်။ မၼ်းၸၢႆးၵေႃႈ လႆႈၵူဝ်မႃးလွႆးလွႆးယဝ်ႉလႄႈ ၸင်ႇၼႅတ်ႈလႅၼ်ႈဢွၵ်ႇမႃးၼွၵ်ႈႁိူၼ်း။ ၵူၺ်းၵႃႈဝႃႈ မိူဝ်ႈၽွင်းၶဝ်ဢွၵ်ႇမႃးၼၼ်ႉ ၽၵ်းတူလႆႈပိၵ်ႉဝႆႉ မီးသဵင်ဢူၺ်းဢူၺ်းဢၢႆးဢၢႆး လွပ်ႈတူဝ်မၼ်း။ ယဝ်ႉၵေႃႈ ၸင်ႇမီးငဝ်းၽူႈယိင်းသႂ်ႇသိူဝ်ႈၶၢဝ် ႁိုဝ်ႈဢွၵ်ႇမႃးတၢင်းလင်မၼ်း။ မၼ်းၸၢႆးၵေႃႈ ၵူဝ်ၼႃႇသေ ၸင်ႇလႆႈႁႃတၢင်းဢွၵ်ႇႁိူၼ်းလင်ၼႆႉ ဝႆးဝႆး။ ယၢမ်းၼၼ်ႉၵူၺ်းၼင်ႇၵဝ်ႇ မီးသဵင်ၶႅပ်းတိၼ် ႁွပ်ႈတူဝ်မၼ်းၸၢႆး သဵင်တွၵ်ႇတွၵ်ႇတႅၵ်ႇတႅၵ်ႇ မိူၼ်ၵူၼ်းပႆလွမ်ႉႁွပ်ႈမၼ်း။ မိူဝ်ႈမၼ်းၸၢႆးယၢင်ႈၶႃ ၵမ်းယၢင်ႈ ၵမ်းယၢင်ႈၼၼ်ႉ မိူၼ်ၼင်ႇမီးၽီ ဢမ်ႇၼၼ်ၵေႃႈ ၵူၼ်းသေၵေႃႉၵေႃႉ လၵ်ႉၶျွင်းတူၺ်းမၼ်းဝႆႉယူႇ။ ၵမ်းလိုၼ်းသုတ်းၵေႃႈ မၼ်းၸၢႆးၸင်ႇလႆႈႁၼ်ၽၵ်းတူဢၼ်ၼိုင်ႈ ဢၼ်တေၵျွၵ်းဢွၵ်ႇၵႂႃႇလႆႈ။ မၼ်းၸၢႆးၵေႃႈ ၸင်ႇလႆႈၽၢင်ႈၽၵ်းတူၼၼ်ႉသေ ဢွၵ်ႇမႃး။ ၽွမ်ႉၽွမ်ႉၵၼ်တင်း မီးသဵင်ၵမ်းလိုၼ်းသုတ်း ႁွင်ႉဢွၵ်ႇမႃးၸွမ်း။ မၼ်းၸၢႆးၵေႃႈ ဢမ်ႇႁတ်းဝၢႆႇတူၺ်းတၢင်းလင် ယွၼ်းႁႂ်ႈဢွၵ်ႇႁိူၼ်းလင်ၼႆႉလႆႈၵူၺ်း ဝႃႈၼႆ။ မၼ်းၸၢႆးဢွၵ်ႇႁိူၼ်းလင်ၼၼ်ႉၵႂႃႇၵႆတၢၼ်ႇယဝ်ႉလႄႈ လႆႈဝၢႆႇမႃးတူၺ်းထႅင်ႈၵမ်းၼိုင်ႈ။ မၼ်းၵေႃႈပဵၼ်ႁိူၼ်းမိူၼ်မိူဝ်ႈမၼ်းပႆႇၶဝ်ႈၵႂႃႇ ႁိူၼ်းယဵၼ်ယဵၼ် ပဵၼ်ႁိူၼ်းၼႃႈလီၵူဝ်မိူၼ်ၵဝ်ႇၵူၺ်း။ လွင်ႈဢပုမ်ႇႁူဝ်ၼႆႉၵေႃႈ လႆႈသုတ်းယဝ်ႉၵႂႃႇယဝ်ႉ။ ၵမ်းလိုၼ်းသုတ်းၵေႃႈ ယွၼ်းႁႂ်ႈၵူႈၵေႃႉ ၵူတ်းလၢႆႉ ၵူတ်းသျႄး ၶွမ်ႇမႅၼ်ႉ ဝီႇတီႇဢူဝ်ႇ တႂ်ႈၶလိပ်ႉႁူဝ်ၼႆႉသေ ၾေႃးလူဝ်းဝႆႉပၼ်ၶႃႈႁဝ်းသေၵမ်းၶႃႈ။ တေလႆႈႁၼ်ဝီႇတီႇဢူဝ်ႇမႂ်ႇၶႃႈႁဝ်း တၢင်ႇလူင်းၶႃႈဢေႃႈ။